မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ဝၼ်း 12 မူင်းပၢႆဢိတ်းၼိုင်ႈၶႃႈ။ ႁူပ်ႉထူပ်းတင်းၶၢဝ်ႇပၢၼ်ၼင်ႇ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၶိုတ်းတၼ်း ဢၼ်မီးမႃးထႅင်ႈၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇဢၼ်ၼႆႉ ဢွၼ်တၢင်းသုတ်းၶႃႈၼႃႈ။ တႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ် ၸဝ်ႈၸိူဝ်းမီးၼႂ်းၵဵင်းမႂ်ႇၸိူဝ်းၼၼ်ႉ ႁႂ်ႈလႆႈၾၢင်ႉၵၼ်ၼႆၶႃႈ။ မီးၶၢဝ်ႇၽူႈတွႆႇႁွၵ်ႈ တႅမ်ႈဝႆႉၽၢႆႇမၢၼ်ႈၶႃႈၼႃႈ ဢၼ်ပိၼ်ႇဝႆႉၽၢႆႇတႆးပႆႇမီး။ ယွၼ်ႉၼၼ်လႄႈ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ လုၵ်ႉတီႈၸၼ်ႉၸွမ်ၵဵင်းမႂ်ႇ မေႃယႃ ၼႂ်းဝဵင်းၵဵင်းမႂ်ႇ လႆႈပိုၼ်ၽၢဝ်ႇဢွၵ်ႇမႃး ႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၾၢင်ႉတူဝ် ယွၼ်ႉၵွၼ်းၾုၼ်ႇ PM 2.5 ၼႆႉ ၸၢင်ႈႁဵတ်းႁႂ်ႈပဵၼ်ၼၵ်းပဵၼ်ပွတ်ႇ တိူဝ်ႉၺႃးပွတ်ႇႁၢဝ်ႈႁွၵ်ႈႁႅင်းႁႅင်း ဝႃႈၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၼႆႉ တီႈဝဵင်းမိူင်းပၢႆး ၸႄႈတွၼ်ႈမႄႈႁွင်ႈသွၼ် ၽၢၵ်ႈၼိူဝ်ၶႃႈၼႃႈ ပွတ်းႁွင်ႇၼႂ်းမိူင်းထႆး မီးၵူၼ်းၼွၵ်ႈမိူင်း ဢၼ်မႃးဢႅဝ်ႇလႄႇၼႂ်းမိူင်းထႆးၵေႃႉၼိုင်ႈၼႃႈ လႆႈပဵၼ်တၢင်းပဵၼ်ပွတ်ႇၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ မိူဝ်ႈမႃးၸႅတ်ႈထတ်းတူၺ်း မၼ်းၸၢႆးၼႆႉ ဢႃႇယုတိုၵ်ႉမီး 19 ပီၼႆၶႃႈ။ ဢမ်ႇလႆႈမီးတၢင်းပဵၼ် တၢင်းပဵၼ်ၶၢဝ်းယၢဝ်း တၢင်းပဵၼ်ၸပ်းတူဝ်ဢီႈသင် လႅၼ်ႈယႃၵေႃႈဢမ်ႇလႆႈလုတ်ႇ ယႃႈမဝ်းၵမ် တၢင်ႇၸိူဝ်ႉတၢင်ႇမဵဝ်းၵေႃႈဢမ်ႇလႆႈၸႂ်ႉတိုဝ်း လႄႈယႃႈဢၼ်မီး တေလႆႈဝႃႈဢၼ်ႁႅင်း ဢၼ်တေလႆႈၵိၼ်ယူႇတႃႇသေႇၵေႃႈဢမ်ႇမီးၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၽိူဝ်ႇမႃးၸႅတ်ႈထတ်းတူၺ်း လႆႈႁူႉဝႃႈ မၼ်းၸၢႆးၵႂႃႇဢႅဝ်ႇလႄႇထွင်ႈထဵဝ်ႈ တီႈဢၼ်ၵွၼ်းၾုၼ်ႇထၢတ်ႈ PM 2.5 ၼမ် သုတ်ႇၺႃးၼမ်ၼႃႇဢႃႇလႃႇလႄႈ ၸင်ႇလႆႈပဵၼ်ၵႂႃႇဝႃႈၼႆၶႃႈ။ ထိုင်တီႈပေႃးလႆႈပၼ်ထၢတ်ႈဢွၵ်ႉသီႇၵျႅၼ်ႇၸွႆႈ မိူဝ်ႈၽွင်းဝၼ်းၶိုၼ်ႈၽူင်းယႃ ယၢမ်းတေႃႈလဵဝ်တႄႉၵေႃႈ ၶႅၼ်းမႃးယဝ်ႉၼႆၶႃႈၼႃႈ။ ၼႆႉၵေႃႈ ယွၼ်းၾၢင်ႉပၼ်ထိုင်ပီႈၼွင်ႉႁဝ်းၶဝ် ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ တၢင်း ပေႃးဝႃႈသုတ်ႇၺႃးၵွၼ်းထၢတ်ႈ PM 2.5 ၼႆႉ ၼမ်ၼမ်ၼႆၸိုင် ၸၢင်ႈႁဵတ်းႁႂ်ႈပွတ်ႇႁဝ်းၶႃႈ ၵိုင်ႉၵၢင်ႉၵႂ်ႈၶႃႈ ဢၼ်ႁွင်ႉဝႃႈ acute ၼႆၶႃႈၼႃႈ eosinophilic pneumonia ၼႆၶႃႈၼေႃႈ။ ၼႆႉပဵၼ်ၽၢႆႇပၢႆးမေႃယႃ ၶဝ်ႁွင်ႉၶႃႈၼႃႈ ၶႃႈၶဝ်ႈၸႂ်ဢၢၼ်ႇတူၺ်းပၼ်ၼႆၶႃႈၼေႃႈ။ ၽၢႆႇမၢၼ်ႈတႄႉ ၶဝ်ၸႂ်ႉဝႆႉဝႃႈ ရုတ်ႉတရက်ႉအဆုတ်ႉယွင်ႇခြင်း ၼႆၶႃႈၼႃႈ။ ပေႃးၽၢႆႇတႆးၵေႃႈ တေဝႃႈ ပွတ်ႇၵိုင်ႉၵၢင်ႉၵႂ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၾၢင်ႉပၼ်ပႃးပီႈၼွင်ႉႁဝ်း ၸဝ်ႈၸိူဝ်းယူႇၼႂ်းၵဵင်းမႂ်ႇ ပႆႇယဝ်ႉပႆႇတူဝ်ႈၼႆၶႃႈၼႃႈ။ ၵႂႃႇတၢင်းလႂ်မႃးတၢင်းလႂ်ၼႆႉၵေႃႈ ၶႅၼ်းတေႃႈသုပ်းၼႃႈၵၢပ်ႇသႂ်ႇမႅတ်ႉသ်ၵၼ် ၵႂႃႇၵူႈတီႈၵူႈတၢင်းသေၵမ်းၼႆၶႃႈၼေႃႈ။ ဝႃႈပိူၼ်ႈသေတႃႉၵေႃႈ တူဝ်ၸဝ်ႈၵဝ်ႇၶႃႈတႄႉၵေႃႈ ၵႆႉလိုမ်းၼႆၶႃႈၼႃႈ။ မိူဝ်ႈဝႃးၼႆႉၵေႃႈ ဝႆႈၽြႃးႁႅင်း လႅတ်ႇမႆႈႁႅင်းၼႃႇ လႄႈပဵၼ်ဝတ်းၼႆၶႃႈၼေႃႈ ပီႈၼွင်ႉၶဝ်ဝႃႈ။ မႃးထွမ်ႇတူၺ်းထႅင်ႈ ၶၢဝ်ႇၵမ်ႇပေႃးၸႃး တႆးၼိဝ်းၶႃႈ။ တီႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်းၼႆႉၶႃႈ ၼႂ်းဝၼ်းမိူဝ်ႈၼႆႉ ၽၢႆႇၽူႈမီးပုၼ်ႈၽွၼ်း ပလိၵ်ႈႁၢၼ်ၽၢႆႇပႂ်ႉ ၸႅတ်ႈထတ်းလူတ်ႉၵႃးၶဝ်ၼႆႉၶႃႈ ဢွၵ်ႇမႃးႁႃတီႉၺွပ်းလူတ်ႉၵႃး ဢၼ်ဢမ်ႇႁဵတ်းၸွမ်းပၵ်းပိူင်ထႅင်ႈယဝ်ႉ ဝႃႈၼႆၶႃႈ။ မိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ်ၼႆႉၵေႃႈ ၸဵမ်မိူဝ်ႈတႄႇမီးလွင်ႈၶွင်ႈၶမ် ဢၼ်ၼမ်ႉမၼ်းၸၢၵ်ႈႁႃယၢပ်ႇမႃးၼၼ်ႉၼႆၶႃႈ ၶဝ်လႆႈမၵ်းမၼ်ႈဝႆႉပၵ်းပိူင် ႁႂ်ႈလူတ်ႉၵႃးၸိူဝ်းၼႆႉ ဢွၵ်ႇသိုဝ်ႉၸွမ်းဝၼ်းၵိၵ်ႈလႄႈဝၼ်းၵူပ်ႉၼႆၶႃႈၼေႃႈ။ တူဝ်ၸဝ်ႈၵဝ်ႇၼႆႉ ပၢႆႉလူတ်ႉႁဝ်းၶႃႈၼၼ်ႉ ပဵၼ်ဝႆႉမၢႆၵူပ်ႉၼႆ မၢႆၵိၵ်ႈၼႆ လႄႈၵေႃႈ ႁႂ်ႈဢွၵ်ႇၸွမ်းဝၼ်းထီႉၼၼ်ႉၵူၺ်းၼႆၶႃႈၼႃႈ။ မိူဝ်ႈၼႆႉဝၼ်းထီႉ 20 ၼႆၵေႃႈ ၸႃႉဢၼ်ပဵၼ်တူဝ်ၵူပ်ႉၼႆၶႃႈၼေႃႈ မၢႆလူတ်ႉတူဝ်ၵူပ်ႉ 2468 ၸိူဝ်းၼႆႉၼႆၶႃႈၼႃႈ ၸင်ႇလႆႈမီးသုၼ်ႇဢွၵ်ႇသိုဝ်ႉၼႆၶႃႈ။ ၼႆၵေႃႈ ယွၼ်းၾၢင်ႉပၼ်ထႅင်ႈၼႆၶႃႈၼႃႈ။ ၼႂ်းၶၢဝ်းတၢင်းမိူဝ်ႈၼႆႉၵူၺ်းၼႆၶႃႈၼေႃႈ တိုၵ်ႉႁႃမီးၶၢဝ်းယၢမ်းတဵင်ႈဝၼ်းၵူၺ်းၶႃႈၼႃႈ။ ၶၢဝ်ႇၵေႃႈတိုၵ်ႉဢွၵ်ႇမႃးမီးယူႇၶိုင်ႈၸူဝ်ႈမူင်း။ ဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ဝၼ်းလဵဝ်ၵူၺ်း ၼႂ်းၸႄႈဝဵင်းတူၼ်ႈတီးၼႆၶႃႈ ၽူႈမီးပုၼ်ႈၽွၼ်းၶဝ် ၺွပ်းလႆႈၵႂႃႇယဝ်ႉ 27 မူႇၼႆၶႃႈၼႃႈ။ ဢွၵ်ႇမႃးလႆႈ ၵူၼ်းႁဵတ်းၽိတ်းပၵ်းပိူင်ၼႆႉ ယင်းတိုၵ်ႉမီးၼမ်ယူႇၼၼ်ႉၶႃႈၼႃႈ။ 27 မူႇၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ ၶိုင်ႈဝၼ်းၼိုင်ႈၵူၺ်း။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇသၼ်လွႆ ဝၢႆႉၶႃႈ။ တင်းသဵင်ႈပဵၼ်ဝႆႉၽၢႆႇမၢၼ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ထွမ်ႇဢမ်ႇလိုၼ်ႈႁူၼႆၵေႃႈ ယွၼ်းၼွမ်း ယွၼ်ႉပိူဝ်ႈၶႃႈလႆႈပိၼ်ႇၽႃႇသႃႇသေ လၢတ်ႈၵႂႃႇၸွမ်းၵမ်းလဵဝ်ၼႆၶႃႈ။ ၸႃႉပီႈၼွင်ႉၽူႈတိတ်းတၢမ်းၶႃႈမႂ်ႇၸိူဝ်းၼၼ်ႉယူႇ တေဢမ်ႇႁူႉၼႆၼႃႈ။ ၼႆၶႃႈ ပဵၼ်ၽၢႆႇမၢၼ်ႈၼႆၵေႃႈ တူၺ်းၸိူင်ႉၼႆ။ တီႈဝဵင်းလၢင်းၶိူဝ်းၼႆၶႃႈ လုၵ်ႈဢွၼ်ႇၵေႃႉၼိုင်ႈ ဢၼ်ၸူမ်ၼမ်ႉႁၢႆၵႂႃႇၼၼ်ႉ ႁႃထူပ်းႁၼ်ယဝ်ႉ ၵူၺ်းၵႃႈဝႃႈ ထူပ်းၶိုၼ်းတူဝ်တၢႆၵူၺ်းၼႆၶႃႈၼႃႈ ၼႂ်းမႄႈၼမ်ႉတိင်းၼႆၶႃႈၼေႃႈ မႄႈၼမ်ႉတိင်း။ ပူၼ်ႉမႃးၼႂ်းဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၼႂ် မွၵ်ႈ 11 မူင်းၼႆႉၼႆၶႃႈ မီးဢွၼ်ႇၸၢႆးၵေႃႉၼိုင်ႈ လုၵ်ႈဢွၼ်ႇၵေႃႉၼိုင်ႈၼႆၶႃႈ လူင်းၵႂႃႇလဵၼ်ႈၼမ်ႉ တီႈၼႂ်းၼမ်ႉမႄႈတိင်း ၼႂ်းၼမ်ႉတိင်း ဝဵင်းလၢင်းၶိူဝ်း မိူင်းတႆးပွတ်းၸၢၼ်းၼႆၶႃႈၼႃႈ။ ပေႃႈမႄႈၵေႃႈ လႆႈပိုၼ်ၽၢဝ်ႇႁႃလၢႆဝၼ်းယဝ်ႉၼႆၶႃႈၼေႃႈ။ ဝႃႈ ၵူၺ်းၵႃႈဝႃႈ ၼႂ်းဝၼ်းထီႉ 19 ၼိူဝ်ထူဝ်ႇသီႇ ပီ 2026 ဝၢႆးဝၼ်းၼႆႉ လႆႈထူပ်းႁၼ်ၶိုၼ်းၶႃႈ တူဝ်တၢႆမၼ်းၸၢႆးၼႆႉၶႃႈၼႃႇ။ မိူဝ်ႈတၢင်းတႄႉၵေႃႈ လၢတ်ႈတီႈႁိူၼ်းႁေ ဢွၵ်ႇၵႂႃႇတႄႉၵေႃႈ ဝႃႈတေၵႂႃႇသႂ်ႇၵႃႈၾႆးၼႆႉၶႃႈၼေႃႈ ၵႃႈမီႇတႃႇၼႆႉၶႃႈၼေႃႈ ႁေၵေႃႈ ႁၢႆတူဝ်ၵႂႃႇ ၽွင်းယၢမ်းၵႂႃႇၸွမ်းတၢင်းၼႆႉ ထၢင်ႇလႆႈတေမႆႈၼႃႇသေၵေႃႈ လူင်းလဵၼ်ႈၼမ်ႉၼႆႉၶႃႈၼႃႇ ဢမ်ႇထၢင်ႇဢမ်ႇထိုင် ၵေႃႈလႆႈလူႉသၢႆၸႂ်ၵႂႃႇၼႆႉၶႃႈၼေႃႈ။ လႆႈထူပ်းႁၼ်ၶိုၼ်း တူဝ်တၢႆမၼ်းၸၢႆးၼႆႉ ႁိမ်းဝၢၼ်ႈပၢင်ၵႅင်းၼႆႉၶႃႈၼႃႇ။ ၸုမ်းမၼ်းထူပ်းႁၼ်တႄႉၵေႃႈ ပဵၼ်ၸုမ်းၶႄၾႆးဝဵင်းလၢင်းၶိူဝ်းၼႆႉၶႃႈၼေႃႈ။ သိုဝ်ႇၶၢဝ်ႇ သၼ်လွႆ ဝွႆႉသ် ၵေႃႈတႅမ်ႈဝႆႉၼင်ႇၼႆၶႃႈ။ ၵေႃႉလူႉသဵင်ႈသၢႆၸႂ် ယွၼ်ႉၸူမ်ၼမ်ႉၵႂႃႇၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၸၢႆးပၢႆၶမ်း ဢႃႇယု 12 ပီ ယူႇဝၢၼ်ႈလွႆ ၼႂ်းၸႄႈဝဵင်းလၢင်းၶိူဝ်းၼႆႉၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၶႃႈ။ ၵမ်းၼႆႉ မႃးထွမ်ႇတူၺ်းၶၢဝ်ႇ Standard Time Daily ၶႃႈ။ တႅမ်ႈဝႆႉလွင်ႈဝႃႈ ႁႅင်းၵၢၼ်ယၢၼ်မိူင်း မွၵ်ႈ 600 ပၢႆ ထုၵ်ႇပူတ်းၵၢၼ်ပႅတ်ႈ ၼႂ်းၽွင်းယၢမ်းၶၢဝ်းသွၼ်းၼမ်ႉသင်ၶၢၼ်ၼႆႉၶႃႈၼေႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ပူၼ်ႉမႃးၼႆႉ ႁႅင်းၵၢၼ်ယၢၼ်မိူင်း 622 ၵေႃႉ ဢၼ်ႁဵတ်းၵၢၼ်တီႈၸႄႈတွၼ်ႈပႃႇၸိၼ်းပူႇရီႇၼႆႉၶႃႈ ဢၼ်ႁဵတ်းၵၢၼ်တီႈႁူင်းၸၢၵ်ႈဢႄးၵွၼ်းၼႆႉၶႃႈ ႁူင်းၸၢၵ်ႈဢၼ်ႁဵတ်းဢွၵ်ႇဢႄးၵွၼ်းၼႆႉၶႃႈၼေႃႈ လႆႈထုၵ်ႇ ပေႃႈလဵင်ႉၶဝ် ပူတ်းပႅတ်ႈ ပူတ်းဢွၵ်ႇပႅတ်ႈၵၢၼ်ၼႆႉၶႃႈ လူၺ်ႈဢမ်ႇၸႅင်ႈလူင်ႈၼႃႈဢႃႇၼႃႇ ဢမ်ႇလၢတ်ႈဝႆႉ ထႃႈဢွၼ်တၢင်းၶႃႈၼေႃႈ ဝႃႈတေႁႂ်ႈၶဝ်လိုဝ်ႈၵၢၼ်ၼႆႉၶႃႈ။ ၼႆႉၵေႃႈ လုၵ်ႉတီႈၸုမ်းၽၢႆႇၸွႆႈထႅမ် ႁႅင်းၵၢၼ်ယၢၼ်မိူင်း WHA ပိုၼ်ၽၢဝ်ႇဢွၵ်ႇမႃးဝႃႈၼႆၶႃႈၼႃႇ။ တီႈႁူင်းၵၢၼ်ႁဵတ်းဢွၵ်ႇဢႄးၵွၼ်း တီႈပုၼ်ႉၼႆႉ ၶဝ်ၸုမ်းႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ 600 ပၢႆ လႆႈႁဵတ်းၵၢၼ်မီးမွၵ်ႈ တီႈဢႄးမၼ်း 2 လိူၼ် 3 လိူၼ် တေႃႇထိုင် 1 ပီၼႆႉၶႃႈၼႃႇ။ ဢမ်ႇၸႂ်ႈဝႃႈ ၶဝ်ႈမႃးမႂ်ႇၼႆႉၶႃႈၼေႃႈ။ ၼႆႉၵေႃႈ ၵိုင်ႉၵၢင်ႉႁႂ်ႈၶဝ်ဢွၵ်ႇပႅတ်ႈၸိူင်ႉၼင်ႇၼႆ ၽၢႆႇၸုမ်းၸွႆႈထႅမ် ႁႅင်းၵၢၼ်ယၢၼ်မိူင်းၼႆႉၵေႃႈ တေၶတ်းၸႂ်ႁႃ ႁႂ်ႈလႆႈငိုၼ်း တေလႆႈဝႃႈ ငိုၼ်းသေမၼ်းၶႃႈၼႃႇ။ ၵိုင်ႉၵၢင်ႉ ဢမ်ႇလၢတ်ႈသင်လူင်ႈၼႃႈႁေ လၢတ်ႈလီႁဵတ်းတီႈ ၵိုၵ်းႁႅင်းၵၢၼ်ယၢၼ်မိူင်းၸိူင်ႉၼႆၵေႃႈ မၼ်းၵေႃႈမီးပၵ်းပိူင်ၼႆၶႃႈၼေႃႈ။ မီးသုၼ်ႇယွၼ်းလႆႈယူႇၼႆၶႃႈ။ သင်ၸိူဝ်ႉတူဝ်ၸဝ်ႈၵဝ်ႇၼႆႉ ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၸွမ်းပၵ်းပိူင် ၵူႈဢၼ်ၵူႈမဵဝ်းၼႆၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈ ၽွင်းယၢမ်းၼႆႉၵေႃႈ ႁဝ်းၶႃႈတေၵႆႉလႆႈငိၼ်းၶႃႈ ႁူင်းၵၢၼ်ဢၼ်ၼၼ်ႉ ဢိုတ်းၵႂႃႇယဝ်ႉ ႁူင်းငၢၼ်းဢၼ်ၼၼ်ႉ လိုဝ်ႈၵၢၼ်ယဝ်ႉ ယွၼ်ႉပိူဝ်ႈဝႃႈ ၶွၼ်ႈယွၼ်ႈ ပၢင်တိုၵ်းမိူင်းဝၼ်းဢွၵ်ႇတွၼ်ႈၵၢင် မိူင်းဝၼ်းဢွၵ်ႇတွၼ်ႈၵၢင်ၶႃႈ ၼမ်ႉမၼ်းၶိူင်ႈၸၢၵ်ႈၶႃႈယၢပ်ႇၼႆႉၵေႃႈ မီးၽွၼ်းယွၼ်ႈတေႃႇၵူႈမိူင်းၼႆၶႃႈၼေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈၶၢဝ်ႇ ၶၼ်ၶမ်းၶႃႈၼေႃႈ။ မိူဝ်ႈဝႃးၶႃႈ လိုမ်းလၢတ်ႈၵႂႃႇ မီးပီႈၼွင်ႉယွၼ်းမႃးၶႃႈ။ ဝၼ်းမိူဝ်ႈၼႆႉ ၶၼ်ၶမ်းမိူင်းႁူမ်ႈတုမ်မျၢၼ်ႇမႃႇ 107 သႅၼ်ၼႆၶႃႈၼႃႇ။ ၶၼ်ငိုၼ်းတႄႉၵေႃႈ ယင်းတိုၵ်ႉမိူၼ်ၵဝ်ႇယူႇၵူႈဝၼ်း။ ၶၢဝ်ႇလွင်ႈယႂ်ႇႁူဝ်ၼႆႉၶႃႈ People's Spring တႅမ်ႈဝႆႉဝႃႈ ဢီႇရၢၼ်ႇ ဢွၵ်ႇမႃးပိုၼ်ၽၢဝ်ႇၼႆၶႃႈၼႃႇ လွင်ႈဢုပ်ႇၵုမ်ငူပ်ႉငီႉၵၼ်တင်းဢမေႇရိၵၢၼ်ႇ ၵမ်းထူၼ်ႈသွင်ၼႆႉ တေဢမ်ႇၶဝ်ႈႁူမ်ႈယဝ်ႉ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၽၢႆႇလူင်ပွင်ၸိုင်ႈမိူင်းဢီႇရၢၼ်ႇၶဝ် ပိုၼ်ၽၢဝ်ႇဢွၵ်ႇမႃးၶႃႈၼႃႇ။ ဝၼ်းၼၼ်ႉတႄႉၵေႃႈ လႆႈဢုပ်ႇၵုမ်ၵၼ် တူၵ်းလူင်းၵၼ်ၵႂႃႇၼၼ်ႉၶႃႈၼႃႇ ဝႃႈတေဢဝ်ငမ်းယဵၼ် ၵိုတ်းပၢင်တိုၵ်းတႃႇသွင်ဝူင်ႈ ၶၢဝ်းတၢင်းသွင်ဝူင်ႈၼၼ်ႉၵေႃႈ တေတဵမ်ၼႂ်းဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ဢၼ်တေမႃးထိုင်ၼႂ်းမိူဝ်ႈႁိုဝ်းၼႆႉယဝ်ႉၼႆၶႃႈၼေႃႈ။ ပွင်ႇဝႃႈ ထႅင်ႈ 2 ဝၼ်းၵူၺ်း ဢၼ်ၶဝ်ၵိုတ်းတိုၵ်းၼႆႉ တေမူတ်းယဝ်ႉၶႃႈၼႃႇ။ ဝၼ်းမၼ်းၼႂ်းၵႄႈၼႆႉၼႆႉၵေႃႈ တင်းသွင်ၽၢႆႇၵေႃႈ တူၵ်းလူင်းၵၼ်ဢမ်ႇလႆႈ ဢုပ်ႇဢူဝ်းၵၼ်ဢမ်ႇလႆႈၼႆၶႃႈၼေႃႈ။ ၼႆႉၵေႃႈ ၽၢႆႇဢီႇရၢၼ်ႇ ဢွၵ်ႇမႃးပၢၵ်ႈပႅတ်ႈဝႃႈ တေဢမ်ႇသိုပ်ႇဢုပ်ႇၵုမ်သင်တင်းဢမေႇရိၵၢၼ်ႇၼႆၶႃႈၼႃႇ။ ယွၼ်ႉပိူဝ်ႈသင်လႃႇၼႆ ဢမေႇရိၵၢၼ်ႇၼႆႉ တုၵ်းယွၼ်း သုၼ်ႇလႆႈသုၼ်ႇပဵၼ်ၶဝ် ပူၼ်ႉပူၼ်ႉလိူဝ်လိူဝ် ဢၼ်ၽၢႆႇမိူင်းဢီႇရၢၼ်ႇ ဢၼ်တေဢမ်ႇႁဵတ်းၸွမ်းလႆႈ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ ပိၼ်ႇၵႂၢမ်း ပၢႆႇပၢႆႇပႄႇပႄႇ လွင်ႈတၢင်းၸိူဝ်းၼႆႉၼႆၶႃႈၼႃႇ။ ဢီႇရၢၼ်ႇဢမ်ႇႁပ်ႉလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တႃႇတေဢုပ်ႇၵုမ်ငမ်းယဵၼ် ၸွမ်းၸုမ်းဢမေႇရိၵၢၼ်ႇထႅင်ႈၼႆႉ လႅပ်ႈတေဢမ်ႇပဵၼ်လႆႈယဝ်ႉၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ ပွင်ႇဝႃႈပၢင်တိုၵ်းတေသိုပ်ႇပဵၼ်ထႅင်ႈယဝ်ႉၶႃႈ ပီႈၼွင်ႉၶဝ်။ ၼႆႉၵေႃႈႁူဝ်ၼိုင်ႈၼႆၶႃႈၼေႃႈ။ ၶၢဝ်းယၢမ်းၶႃႈၵေႃႈတေတဵမ်ယဝ်ႉ ႁဝ်းၶႃႈၵႂႃႇဝႆးဝႆးၶႃႈၼႃႇ။ ၸႄႈဝဵင်းၽႃၵၢၼ်ႉ မိူင်းၶၢင် ပၢင်တိုၵ်းယင်းတိုၵ်ႉသိုပ်ႇပဵၼ်ယူႇ ဝႃႈၼႆၶႃႈၼေႃႈ။ ၸုမ်း KIA ႁူမ်ႈပွင်ၵၼ်တင်း PDF ဢလေႃႇတိုၵ်းၵၼ်တင်းသိုၵ်းမၢၼ်ႈၼႆၶႃႈၼႃႇ။ ဝူင်ႈဝၢင်းၼႆႉၵေႃႈ ဢမ်ႇယွမ်းတူဝ်ႈၼႆၶႃႈၼေႃႈ ပဵၼ်ယူႇၵူႈဝၼ်း။ မိူဝ်ႈပူၼ်ႉမႃးဝၼ်းထီႉ 19 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၼႂ်ၼႆၶႃႈ ၼႂ်းၵႄႈဝၢၼ်ႈမေႃႇသီႇသႃႇ လႄႈ ဝၢၼ်ႈၼမ်ႉမႃႉၼႆၶႃႈၼႃႇ ၽၢႆႇၸုမ်းလုၵ်ႉၽိုၼ်ႉ ႁူမ်ႈပွင်ၵၼ်တင်းသိုၵ်းၶၢင် KIA ႁၢင်ႈမၢၵ်ႇႁေၵေႃႈ ႁဵတ်းႁၢႆႉၸုမ်းၶွမ်ႇသျိၼ်ႇသိုၵ်းမၢၼ်ႈ လူႉတၢႆႁူဝ် 10 မၼ်းၼႆၶႃႈ။ ၵမ်းၼႆႉထွမ်ႇထႅင်ႈႁူဝ်ၼႆႉၶႃႈ။ ႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉမိူင်းသိင်ႇၵႃႇပူဝ်ႇ မလေးသျႃး ၵျပၢၼ်ႇ လႄႈ မိူင်းထႆး ဢဝ်ၶႂၢင်ႉသေ မိူဝ်းလႄႇမိူင်းႁူမ်ႈတုမ်မျၢၼ်ႇမႃႇၸိူဝ်းၼၼ်ႉ ပွၵ်ႈမႃးၶိုၼ်းၼွၵ်ႈမိူင်းဢမ်ႇလႆႈ ၶမ်ဝႆႉယူႇၼႂ်းမိူင်းၼႆၶႃႈ။ ယွၼ်ႉပိူဝ်ႈသင်လႃႇၼႆ မၼ်းတေမီးၶႃႈၼေႃႈ တေလႆႈဝႃႈ တီႈ work permit ၼႆၶႃႈၼႃႇ။ တီႈဝတ်ႉႁႅင်းၵၢၼ်ယၢင်မိူင်း မီးသုၼ်ႇႁဵတ်းၵၢၼ်ၼွၵ်ႈမိူင်းၼၼ်ႉ တေမီးပႃးၸိုဝ်ႈၸဝ်ႈၼၢႆးၶႃႈၼႃႇ ၸိုဝ်ႈပေႃႈလဵင်ႉ။